မိူဝ်ႈၼႆႉ ႁဝ်းတေဢဝ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈဝၢၼ်ႈလွင်ႈမိူင်းၽွင်ႈ ၵဵဝ်ႇၵပ်းလွင်ႈမိၼ်းဢွင်ႇလၢႆႇ ၵႂႃႇမိူင်းရတ်ႉသျႃးမႃး မိူဝ်ႈဝၼ်းထီႉ 2 ၼႆႉ မႃးဢုပ်ႇလၢတ်ႈၼႄၵၼ်ၽွင်ႈ။ ယဝ်ႉၵေႃႈ ၵဵဝ်ႇၵပ်းလွင်ႈတႆးႁဝ်း လွင်ႈၸိူဝ်ႉၸၢတ်ႈၼႆႉ လွင်ႈၸၢတ်ႈ လွင်ႈၸိူဝ်ႉ လွင်ႈၶိူဝ်း လွင်ႈၼႃႈၵၢၼ်ႁဝ်း ၸိူဝ်းၼႆႉ မႃးဢုပ်ႇၵၼ်ၵႂႃႇမိူဝ်ႈၼႆႉၼႃႇ။ ဢွၼ်တၢင်းသုတ်း ႁဝ်းမႃးဢုပ်ႇၵၼ်လွင်ႈမွၵ်ႈမိူင်းဢိတ်းၼိုင်ႈ ၵဵဝ်ႇၵပ်းလွင်ႈလုမ်ႈၾႃႉႁဝ်းၼႆႉ ပီၼႆႉၼႆႉ တင်ႈတႄႇ တေႃးၼႄႇထရမ်ႉ ၶဝ်ႈမႃးပဵၼ်ၸွမ်ၸိုင်ႈၼႆႉၵေႃႈ သုၵ်ႉသၵ်ႉ ယုင်ႈယၢင်ႈ ၵႂႃႇၵူႈတီႈၵူႈလႅၼ်ၼႃႇ ၼႂ်းလုမ်ႈၾႃႉၼႆႉ။ ၵွပ်ႈဝႃႈ ၵူၼ်းမိူၼ်ၸိူင်ႉဝႃႈ ၵူၼ်းယွင်ႈယွင်ႈၼၼ်ႉၼႃႇ မႃးပဵၼ်ႁူဝ်ၼႃႈ မႃးပဵၼ်ၽူႈမီးဢႃႇၼႃႇသုင်သုတ်း ၼႂ်းမိူင်းဢမေႇရိၵၢၼ်ႇၶဝ်ၼႆႉ ၼႆႉၵေႃႈ ၸိူင်ႉၼင်ႇႁဝ်း ယၢမ်ႈလၢမ်းၶၢတ်ႈၵၼ်မႃးၼႆၵေႃႈ ဢမ်ႇပိူင်ႈ။ မိူဝ်ႈလဵဝ်ၼႆႉ တေႃးၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ လႆႈမႃးပဵၼ် ႁပ်ႉတၼ်းႁဵင်း ႁပ်ႉၼႃႈၵၢၼ်ၼႆႉ တင်းပႆႇထိုင် 2 လိူၼ်လီၶႃႈၼႆႉၼႃႇ။ မိူဝ်ႈဝၼ်းထီႉ 2 ၼၼ်ႉၼႃႇ မိူဝ်ႈဝၼ်းထီႉ 20 1 လိူၼ်ၼၼ်ႉၼႃႇ ပေႃးဝၼ်းထီႉ 20 ၼႆႉ တွင်ႈလႆႈထိုင် 2 လိူၼ်ၼႆၵေႃႈ ႁဵတ်းႁႂ်ႈသုၵ်ႉသၵ်ႉဝုၼ်ႈဝၢႆးၵၼ်မူတ်းၼႃႇ ၼႃႇ ဝုၼ်ႈဝၢႆးၵၼ်မူတ်းၼႃႇ။ ဢၼ်ၼႆႉၵေႃႈ ၸၢင်ႈႁႂ်ႈပွႆႇႁႂ်ႈပဵၼ်ၸွမ်းသၽႃႇဝမၼ်းၼၼ်ႉၶႃႈၼႃႇ။ ပေႃးဝႃႈ တေႃးၼႄႇထရမ်ႉ မႃးပဵၼ်ၼၼ်ႉၼႆၵေႃႈ ဝႃႈႁိုဝ် မိူင်းၶဝ်ၸွမ်းႁိမ်းႁွမ်းၼၼ်ႉ ယၢင်ႇမိူင်းၶႅၼ်ႇၼႃႇတႃႇၼႆႉ ၶႅၼ်ႇၼႃႇတႃႇၼႆႉၼၼ်ႉ တေဢဝ်ပဵၼ်ၸႄႈတွၼ်ႈၼိုင်ႈၶွင်ၶဝ်ဝႃႈၼၼ်ၼႃႇ ၸႄႈတွၼ်ႈ 51 ဝႃႈၼႆၼႃႇ။ မၼ်းမီးယူႇ 50 รัฐ 50 မိူင်းလူး ၼႂ်းမိူင်းဢမေႇရိၵႃႇၼႆႉ။ ပေႃးဝႃႈ 51 မိူင်းၼႆၵေႃႈ တေဢဝ်မိူင်းၶႅၼ်ႇၼႃႇတႃႇၼၼ်ႉ မႃးပဵၼ်မိူင်းၶဝ်ဝႃႈၼႃႇ။ ၸိူင်ႉၼႆၵေႃႈဝႃႈ သမ်ႉၵႃႈသမ်ႉလဵဝ် ယင်းၵေႃႈ ၵေႃႇၵုၼ် ၵရိၼ်းလႅၼ်း ဝႃႈၼၼ် တေပဵၼ်ၶွင်ၶဝ်ၶိုၼ်းဝႃႈၼၼ်ၵေႃႈ ၶွင်ပႃႇၼႃးမႃး ဢၼ်ဝႃႈၼၼ် ၼႆႉ ၼမ်ႉႁွင်ႈၼႆႉ ၼမ်ႉႁွင်ႈပႃႇၼႃးမႃး ဢၼ်ဝႃႈၼၼ်ၵေႃႈ တေမႃးပဵၼ်ၼမ်ႉႁွင်ႈၶွင်ဢမေႇရိၵၢၼ်ႇ USA ႁဵတ်းၼႆၸိူင်ႉၼႆ လၢႆးၵေႃႈၸႂ်ႈဝႆႉ။ မိူၼ်ၸိူင်ႉတဝၼ်းဢွၵ်ႇၵၢင်ၼႆႉ မိူၼ်ၼင်ႇဢိသရေးၶဝ်ၼႆႉ ၸုမ်းပႃႇလႅတ်ႉသတၢႆႇၶဝ်ၼႆႉ ၵူၼ်းပႃႇလႅတ်ႉသတၢႆႇၼႆႉ ယူႇမႃးၼႆႉ ပဵၼ်ႁဵင်ႁဵင်ပီၶႃႈၼႃႇ တီႈၼၼ်ႈၼႃႇ။ ယူႇမႃးပဵၼ်ႁဵင်ပီၼၼ်ႉ ဢိသရေးၵေႃႈတိုၵ်ႉမႃး ဢိသရေးၵေႃႈတိုၵ်ႉမႃးႁိမ်ဢဝ်မိူဝ်ႈ 1948 ၼႆႉၵေႃႈၵဝ်ႇၼႃႇ မိူဝ်ႈပွၵ်ႈတႆးႁဝ်းၼႆႉၵေႃႈၵဝ်ႇၼႆႉ ၶၢဝ်းတၢင်း 60-70 ပီပၢႆၼႆႉၵေႃႈၵဝ်ႇၼႆႉၼႃႇ ပႃႇလႅတ်ႉသတၢႆႇၶဝ်ၼႆႉ ယူႇမႃးၼႆႉ ပဵၼ်ႁဵင်ႁဵင်ပီ 4-5,000 ပီၼႃႇ ၼႂ်းမိူင်းပႃႇလႅတ်ႉသတၢႆႇ ၼႂ်းထၼူၼ်ႇၵႃႇသႃႇ တီႈဢၼ်သုၵ်ႉသၵ်ႉ ယုင်ႈယၢင်ႈႁေ ဢၼ်ဢိသရေးၶဝ်မႃးၵၼ်တိုၵ်းၵၼ်ၼႆႉၵေႃႈဝႃႈ ၶဝ်လႆႈမႃးဢဝ်ဝႃႈ ၶဝ်လႆႈမႃးၾိုၼ်ႉၽူး ၶဝ်လႆႈမႃးႁဵတ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ဝႃႈ ႁႂ်ႈၵူၼ်းပႃႇလႅတ်ႉသတၢႆႇၼႆႉ ႁႂ်ႈၵႂႃႇယူႇၸွမ်းၸေႃးတႅၼ်းၼႆႉ ႁႂ်ႈၵႂႃႇယူႇၸွမ်းဢီႇၵျိပ်ႉၼႆႉ ဝႃႈၶဝ်လႆႈမႃးယူႇဢႃႈ။ ၸိူင်ႉၼႆၵေႃႈဝႃႈ ဝီႈလူင်ဝႃႈၼၼ်ၼႃႇ။ မၼ်းၵေႃႈဢမ်ႇၸၢင်ႈဝႃႈလႆႈၵူၼ်း မၼ်းတၢၼ်ႇပဵၼ်လႆႈ မၢင်ၸိူဝ်းမၢင်မဵဝ်းၼႆႉၵေႃႈ ဝႃႈၵႂႃႇႁဵတ်းၼၼ်။ ၵူၺ်းၵႃႈ ၵေႃႈဝႃႈႁဵတ်းၼၼ်ၵူၺ်း။ ပေႃးမိူၼ်ၸိူင်ႉမိူဝ်ႈၽုၵ်ႈမႃးၼႆႉၵေႃႈ ၶိုၼ်းဝႃႈထႅင်ႈမဵဝ်းႁဵတ်းၼႆတိၵ်း။ ၸိူင်ႉၼႆၵေႃႈ လႆႈမႃးပဵၼ်ၸွမ်ၸိုင်ႈလူင်မိူင်းဢမေႇရိၵၢၼ်ႇၼႆၵေႃႈ မၼ်းၵေႃႈလီဢၢမ်းမႆႈငဝ်ႈၼႃႇ။ မိူင်းတီႈဢၼ်ပဵၼ်ငဝ်ႈၶွင်တီႇမူဝ်ႇၶရေႇသီႇ ႁူဝ်ပၢၵ်ႇပီမၼ်းၼႃႇ ပဵၼ်ပၢၵ်ႇပီၼႃႇ ၶဝ်ပဵၼ်ငဝ်ႈပိူၼ်ႈၼႃႇ ၼႂ်းမိူင်းတီႇမူဝ်ႇၶရေႇသီႇ တင်းသဵင်ႈၼႆႉၼႃႇ ယူႇမႃးထိုင် 100 ပီၼႆႉ။ ဢမေႇရိၵၢၼ်ႇၼႆႉ ပိူၼ်ႈဝႃႈပဵၼ်တမ်ႇရူတ်ႇလူၵ်ႈၼႆႉ ပဵၼ်ပေႃးလိတ်ႉ ပဵၼ်ယေးၶွင်ၵမ်ႇၽႃႇၼႆႉ တီႈၼၼ်ႈၼႃႇ တီႈလႂ်ဢမ်ႇၵတ်းယဵၼ် တီႈလႂ်ၶီႈၼဵၵ်း တဵၵ်းတဵင်ပႄႉၵိၼ်ၵၼ်ၼႆ ၶဝ်ၵႂႃႇၸွႆႈထိင်း ၼင်ႇႁိုဝ်ပေႃးတေထုၵ်ႇမႅၼ်ႈ ၼင်ႇႁိုဝ်ပေႃးတေၸွမ်းတြႃး ၼင်ႇႁိုဝ်တေဢမ်ႇတဵၵ်းၵႅၼ်ႇငႅၼ်ႇၶေႃႈပႄႉၵိၼ်ၵၼ်ၼႆ ၼႂ်းလုမ်ႈၾႃႉၼႆႉ မီးၵႃႈလႂ်ၵႃႈလႂ်ၼႆႉ ၵူႈပွၵ်ႈၼႆႉ ၶဝ်ႁဵတ်းမႃး သိုပ်ႇၵၼ်ၸိူင်ႉၼၼ်ၼႃႇ။ သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ မၼ်းၶဝ်ၵေႃႈၸွႆႈလိူဝ်ၵူၼ်းၽၢၼ် ၵူၼ်းတုၵ်ႉၶ ၵူၼ်းဢၼ်ထုၵ်ႇပႄႉၵိၼ်ၸိူင်ႉၼႆ ႁဵတ်းၼၼ်မႃး ပဵၼ်ငဝ်ႈပိူၼ်ႈ တီႇမူဝ်ႇၶရေႇသီႇၼႆႉ ပဵၼ်ငဝ်ႈပိူၼ်ႈ။ တပ်ႉသိုၵ်းၶဝ် ဢၼ်ယူႇၼႂ်းလုမ်ႈၾႃႉၼႆႉ ယူႇၼႂ်းလူၵ်ႈ ၼႂ်းၵမ်ႇၽႃႇၼႆႉ မီးယူႇ 800 တီႈဢႃႈ ၼႃႇ။ ၼႂ်းၵူဝ်းရီးယႃး ၼႂ်းၵျႃႇပၢၼ်ႇ ၼႂ်းၵျႃႇမၼီႇ ၼႂ်းမီးလၢႆလၢႆတီႈၼႆႉ ၵမ်းၶုၼ် ၵမ်းၵူႈတီႈၼႆႉ မီး 800 ပၢႆၼႆႉ ၶဝ်ပဵၼ်ယေးၶွင်လူၵ်ႈဢႃႈ ပဵၼ်ပေႃးလိတ်ႉၶွင်လူၵ်ႈဢႃႈ ၶွင်လုမ်ႈၾႃႉၼႃႇ။ တေႃႇမႃးထိုင်ပၢၼ်ၼၼ်ႉ ထမ်းၼႆႉ ၶွင်ပိုင်ႈဢိင်လႅဝ်းၼႃႇ ႁၼ်ၵႄႈလၢႆးလႆႈၶွင်ၵူၼ်းမိူင်းႁေၵေႃႈ တေၶိုၼ်ႈၶွၼ်ႇဝႃႈ တေၶိုၼ်ႈၶွၼ်ႇ ဢၼ်ပိူၼ်ႈဢဝ်ၶူဝ်းၵႂႃႇၶၢႆၼႂ်းမိူင်းၶဝ်ၼႆႉ တေၶိုၼ်ႈ 20% ဝႃႈ 10% ဝႃႈ ႁဵတ်းၼႆ တေသုၵ်ႉသၵ်ႉမူတ်း ႁဵတ်းၼႆ။ ယူးရူပ်ႉၵေႃႈ ၵူႈပွၵ်ႈၵေႃႈ ပဵၼ်မႁႃႇမိတ်ႈ ၸမ်သႂ်ႇၵၼ်မႃးတႃႇသေႇ တင်ႈတႄႇသူင်ၶရၢမ်းလူၵ်ႈၶၢင်ႈထီႉၼိုင်ႈ ထီႉသွင် ဢၼ်ၼိုင်ႈ သူင်ၶရၢမ်းလူၵ်ႈၶၢင်ႈထီႉသွင်မႃးၼႆႉ မိူဝ်ႈလဵဝ်ၼႆႉ တေႃးၼႄႇထရမ်ႉ ၶဝ်ႈမႃးပဵၼ်ၼႆႉ ၶွင်လႅၵ်ႈလၢႆႈမူတ်းဢႃႈၼႃႇ။ မိူၼ်ၸိူင်ႉပၢင်ၵုမ် တင်းယူႇၶရဵၼ်းၶဝ် ဢီႈသင်ၼႃႇ ၸႄႇလႅၼ်ႇသၵီႇၶဝ်ၵႂႃႇတီႈဝေႃႇသျိင်ႇတၼ်ႇ ႁဵတ်းပၢင်ၵုမ် မိူဝ်ႈပူၼ်ႉမႃးပၢတ်ႈၵွၼ်ႇၼႆႉၵေႃႈ ႁၼ်ၵၼ်မိူၼ်ၼၼ်ၼၼ်ႉ ၵူၼ်းႁဵတ်းၵူၼ်းလူင်ၸၼ်ႉမႁႃႇဢႃႇၼႃႇ ဢုပ်ႇၵၼ်ႁႂ်ႈလႆႈထဵင်ၵၼ်လႆႈမေႃၵၼ် ယဝ်ႉ သမ်ႉပေႃးလႆႈလိုပ်ႈၵၼ်မႃးၼၼ်ႉ သမ်ႉပေႃးလႆႈလဵင်ႉၶဝ်ႈဝၼ်းၵၼ်ၼၼ်ႉၼႃႇ။ တီႈၵႃႈတူၵ်းလူင်းၵၼ်ၼၼ်ႉ တီႈၵႃႈလူင်းလၢႆးမိုဝ်းၵၼ် တီႈဝႃႈၼၼ်ႉၼႃႇ။ သမ်ႉဝႃႈတီႈၵႃႈတူၵ်းၵႃႈထဵင်ၵၼ်တီႈၼၼ်ႈၵေႃႈ မၼ်းၵေႃႈဢမ်ႇယၢမ်ႈမီး ပွၵ်ႈပိုၼ်းၶွင်ၼႂ်းလုမ်ႈၾႃႉၼႆႉၼႆႉ ၵေႃႈတိုၵ်ႉမီးမႃးၼႆႉၼႃႇ။ ပေႃးဝႃႈ ၶဝ် ၶဝ်တေၵႂႃႇဢုပ်ႇၵၼ် လွင်ႈၵဵဝ်ႇၵပ်းၼႂ်းယူႇၶရဵၼ်းၼႆႉ ႁႂ်ႈ ဢၼ်ပဵၼ်ႁႄႈႁႃယၢပ်ႇ ဢၼ်မီးၵႃႈၶၼ်ၼၼ်ႉ ဢမေႇရိၵႃႇၼႆႉ တေၵႂႃႇဢဝ်ဝႃႈ တေၵႂႃႇဢဝ်ႁႂ်ႈ တေၵႂႃႇလူင်းလၢႆးမိုဝ်း တေၵႂႃႇဢုပ်ႇၵၼ်ႁူဝ် ဢၼ်တႄႉတႄႉမၼ်းၼႆၼၼ်ႉၵႂႃႇ။ ၸႄႇလႅၼ်ႇသၵီႇၵေႃႈ ၵႂႃႇဢုပ်ႇၵၼ်ၼႆၵေႃႈဝႃႈ ၼႂ်းမိူင်းႁဝ်းၼႆႉ မီးႁႄႈႁႃယၢပ်ႇ ဢၼ်မီးၵႃႈၶၼ်ၼမ်ၼႆၼႆႉ မၼ်းပဵၼ်ၼင်ႇႁိုဝ်ၵေႃႈ လွင်ႈၽၢႆႇၸီးပွႆးယေး တၢင်ႇၸိူဝ်ႉတၢင်ႇမဵဝ်းၵေႃႈ မီးထွင်ႇတႃႇတေလႆႈၼၼ်ႉၼႆ။ ပေႃးဝႃႈတေဢဝ်ၸိူင်ႉၼႆ ႁဝ်းၵေႃႈတေယွမ်းလူင်းလၢႆးမိုဝ်း ၵႂႃႇဢဝ် ႁဝ်းၵေႃႈ လူဝ်ႇႁႄႉၵင်ႈပၼ်ႁဝ်း လွင်ႈဢၼ်တီႈဝႃႈ ရတ်ႉသျႃးတေမႃးတိုၵ်းႁဝ်းၼၼ်ႉၵေႃႈ သူလူဝ်ႇႁႄႉၵင်ႈပၼ် လူဝ်ႇဢႃႇမၶၢမ်ႇပၼ်ၼႆၼႃႇ လူဝ်ႇလပ်ႉလွင်းပၼ်ၼႆ လူဝ်ႇလူင်းလၢႆးမိုဝ်းၼႆ လႆႈဝႃႈၸိူင်ႉၼၼ်ၼၼ်ႉၼႃႇ။ ၵမ်းၼႆႉ တူဝ်ၼႃႇ ထမ်းၼႆႉ ထမ်းဢမ်ႇလူင်းမႃးလၢႆးမိုဝ်းၼႆၼႃႇ။ ဢၼ်ႁဝ်းၶဝ်ႈၵႂႃႇႁဵတ်းၵေႃႈ ဢမ်ႇပဵၼ်ပၵ်း ဢမ်ႇပဵၼ် မၼ်းဢမ်ႇႁႄႉၵင်ႈႁဝ်း ၶႂ်ႈဝႃႈၼႆၼၼ်ႉၼႃႇ။ ယဝ်ႉၵေႃႈ ဢမ်ႇယွမ်းလူင်းလၢႆးမိုဝ်း ပေႃးဢမ်ႇယွမ်းလူင်းလၢႆးမိုဝ်း မၼ်းၵေႃႈဝႃႈ ၸႄႈလႅၼ်သၵီႇၵေႃႈ ဢမ်ႇယွမ်းၼၼ်ႉၼႃႇ ဝႃႈဢမ်ႇပဵၼ်လႆႈ ပေႃးဢမ်ႇလူင်းလၢႆးမိုဝ်း ပေႃးဢမ်ႇဢႃႇမၶၢမ်ႇပၼ် ႁႄႉၵင်ႈပၼ်မိူင်းႁဝ်းၼႆ ပေႃးရတ်ႉသျႃးမႃး ၶဝ်မႃးတိုၵ်းၶဝ်မႃးႁဝ်းထႅင်ႈၼႆလႄႈ ၼႆ မၼ်းဝႃႈၸိူင်ႉၼႆၵေႃႈ လႆႈတူၵ်းလႆႈထဵင်ၵၼ် တႄႉတႄႉဝႃႈဝႃႈၼၼ်ႉၼႃႇ တင်းၵႅမ် တူဝ်ၼႃႈထမ်းၼၼ်ႉ ယဝ်ႉဝႃႈ တင်းတူဝ်ၼႃႈထမ်းၼၼ်ႉၼႆၵေႃႈ ႁၼ်ဢဝ်ပေႃးလႆႈလိုပ်ႈၵၼ်ဢွၵ်ႇမႃးၼႆၵေႃႈ ဢမ်ႇလဵင်ႉၶဝ်ႈဝႃႈၼၼ်ႉၼႃႇ။ ႁဵတ်းၼၼ်ၵေႃႈ ပဵၼ်မႃးၼႃႇၼႃႇ။ ယဝ်ႉၶိုၼ်းမႃးဢုပ်ႇၵၼ်တီႈမိူင်းဢင်းၵိတ်ႉၼၼ်ႉၼႃႇ ဢၢႆႈ ၸႄႈလႅၼ်သၵီႇၶဝ်ၼႆၵေႃႈ တိုၼ်းယွမ်းၼႃႇ ၵေႃႈပဵၼ်ၵူၼ်းဢီႈသင်ၼႃႇ ၵူၼ်းၶိူဝ်းယူးၼႆႉၼႃႇ ၵူၼ်းၶိူဝ်းဢိတ်ႇသရေးၼႆႉ ၶဝ်တိုၼ်းယွမ်း ၽႂ်ၵူၼ်းၸၢႆးၼႆႉၼႃႇ။ ၵူၼ်းယူး ၵူၼ်းဢိတ်ႇသရေးၼႆႉ ၶဝ်ယွမ်းၽႂ် မၼ်းပဵၼ်ၸိူဝ်ႉၶိူဝ်း ၸိူဝ်ႉသၢႆဢိတ်ႇသရေးလူး ၸႄႈလႅၼ်သၵီႇၼႆႉ။ ႁဵတ်းၼၼ်ၼႆၵေႃႈ တၢင်းၽၢႆႇယူးရူပ်ႉၶဝ်ၵေႃႈ တူၵ်းၸႂ် ပေႃးလႆႈပိုင်ႈဢိင်ဢမေႇရိၵၢၼ်ႇ တိၵ်းတိၵ်းၼၼ်ႉလႄႈ ႁဝ်းဢုပ်ႇၵၼ်ဢဝ်ၼႆ ပဵၼ်တီႈၾရင်ႇသဵတ်ႈၶဝ် ၵျႃႇမၼီႇၶဝ် ဢင်းၵိတ်ႉၶဝ် ဢုပ်ႇၵၼ် ႁဝ်းၵေႃႈလူဝ်ႇႁၢင်ႈႁႅၼ်း ၼိဝ်းၶလီးယႃးႁဝ်းမီးယူႇၼႆၵေႃႈ လူဝ်ႇႁဝ်းၸွႆႈၵၼ် ၶပ်းၶိုင်ႁႂ်ႈမၼ်းၶိုတ်းၵၢပ်ႈၶိုၼ်းၼႆ ႁဝ်းလူဝ်ႇႁႄႉၵင်ႈၸိူင်ႉၼၼ်ၸိူင်ႉၼႆၼႆ ၶဝ်ၶိုၼ်းမႃးမီးဢုပ်ႇၵၼ် တင်းယူႇၶရဵၼ်းၶဝ် တင်းယူးရူပ်ႉၶဝ်ၼႆႉၼႃႇ ၼႃႇတူဝ်ႇၶဝ်ၼႆႉ ၼႃႇတူဝ်ႇၼႆႉ ဢမေႇရိၵၢၼ်ႇၵေႃႈ မၼ်းယူႇၼႂ်းၼႃႇတူဝ်ႇၶဝ် ၵူၺ်းၵႃႈ မၼ်းသူၼ်ၸႂ် မၼ်းၸွႆႈႁႄႉၵင်ႈပၼ်ယူႇၶရဵၼ်းမၼ်း။ မိူဝ်ႈၼႆႉ လၢတ်ႈမဵဝ်း ၽူႈလၢတ်ႈမဵဝ်း လၢတ်ႈတီႈတူင်ႇၵၢင်ႇၸိူင်ႉၼၼ် လၢႆၵေႃႉႁဝ်းလႆႈယိၼ်းၶၢဝ်ႇၵၼ်ၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ပဵၼ်ၸိူင်ႉၼၼ်ၵေႃႈ ယူးရူပ်ႉၵေႃႈ တႅၵ်ႇလၢႆဢႃႈ တူဝ်ႁႄႉၵင်ႈတူဝ်ဢဵင်ႇ တူဝ်ၵဝ်ႇဢႃႈၼႆ။ ၵူၺ်းၵႃႈ မိူဝ်ႈဝႃးၼႆႉၵေႃႈ မီးလၢႆးငဝ်းလၢႆးလီမႃးၵေႃႈၼႃႇ တေၶိုၼ်းၽိတ်ႈမွၵ်ႇၶိုၼ်း ၸႄႈလႅၼ်သၵီႇ ၶွင်ယူႇၶရဵၼ်း ၵႂႃႇထႅင်ႈၵမ်းၼႆ။ ၵမ်းၼႆႉ တေလႆႈလဵင်ႉၶဝ်ႈဝၼ်းယူႇ။ ႁဵတ်းၼႆ ပဵၼ်ၸိူင်ႉၼၼ်ၼႆ ပဵၼ်ၵၢၼ်ၵူၼ်းလူင်ၵူၼ်းမႁႃႇဢႃႇၼႃႇတႄႉတႄႉၼႆ။ ယၢမ်းမိူဝ်ႈၽုၵ်ႈလၢတ်ႈမဵဝ်း မိူၼ်ႁႂ်ႈလၢတ်ႈမဵဝ်းၼႆ ဝၼ်းၼၼ်ႉ မၼ်းပေႃးၶႂ်ႈမိပ်ႇမႆႈၵေႃႈ တေမိပ်ႇတိၵ်းတိၵ်းၵေႃႈ တေဢဝ်တေလႆႈႁႂ်ႈၵေႃႈ မိပ်ႇတိၵ်းတိၵ်းၼၼ်ႉၼႃႇ တေၶႂ်ႈႁဵတ်းၸိူင်ႉၼၼ်ၵေႃႈ ပဵၼ်ၸိူင်ႉၼၼ်ၵေႃႈ လူဝ်ႇလူဝ်ႇၼႃႇ ပေႃးမိပ်ႇလႆႈၵေႃႈ ၶိုၼ်းၶဵဝ်ႈၶိုၼ်းၼၼ်ႉၼႃႇ။ ႁဵတ်းၼၼ်ၼႃႇ။ မိူၼ်ၼင်ႇတေၶိုၼ်ႈၶွၼ်ႇ ၶိုၼ်ႈၽႃးသီၼႆႉ ၶိုၼ်ႈၶွၼ်ႇၼႆႉ တေၶိုၼ်ႈၶွၼ်ႇၶဵဝ်ဢႃႈ ၶိုၼ်ႈၶွၼ်ႇမႅၵ်ႉသီႇၵူဝ်ႇဢႃႈ ၶႅၼ်ႇၼႃႇတႃႇ မၼ်းၸပ်းမိူင်းမၼ်းၼႃႇ 25% ဝႃႈ 20% ဝႃႈၼႆ ပိူၼ်ႈၵေႃႈဢမ်ႇပႅၵ်ႇ သူၶိုၼ်ႈႁဝ်းၵေႃႈၶိုၼ်ႈ ဢၼ်ႁဝ်းသူင်ႇမၼ်းသူၵေႃႈမီး ဢၼ်သူသူင်ႇမၼ်းႁဝ်းၵေႃႈမီးၼႆ ႁဝ်းသူင်ႇမၼ်းသူ သူၶိုၼ်ႈၼႆ ဢၼ်သူသူင်ႇမၼ်းႁဝ်းၵေႃႈၶိုၼ်ႈၼႆ သူၶိုၼ်ႈ 20% ႁဝ်းၵေႃႈၶိုၼ်ႈ 20% ၼႆ ပိူၼ်ႈၵေႃႈဝႃႈၼၼ်မႃး ႁူမ်ႈၵၼ်တေႃႇတၢၼ်ႈၶိုၼ်ႈမႃး မၼ်းၵေႃႈၶႂ်ႈၵၢင်ႈဢီႈလဵဝ် မိူဝ်ႈလဵဝ်ၼႃႇ မၼ်းယွမ်းဢီႈလဵဝ် မိူဝ်ႈလဵဝ်ၼႃႇ ႁဝ်းတေၽိတ်း ၸႄႈလႅၼ်သၵီႇ ၶိုၼ်ႈၵႂႃႇထႅင်ႈၵမ်းၼႆ ယဝ်ႉၵေႃႈ ဝၢႆးၼၼ်ႉမႃးၵေႃႈ ၼႃႇယူၵ်ႉဢင်းၵိတ်ႉၵေႃႈ ၵႂႃႇၶိုၼ်းၼႆၼၼ်ႉၼႃႇ ၵႂႃႇဢုပ်ႇပႃးလွင်ႈၼႆႉ ၽွင်းႁဵမ်ႁူႉ ၶဝ်ၵေႃႈတေလႆႈယွမ်းၵၼ်ၶိုၼ်းဢိတ်းႁဵင်ၵႂႃႇ။ ဢၼ်ၼၼ်ႉတႄႉၵေႃႈ ပဵၼ်ငဝ်းလၢႆးၶွင်တူဝ်ၼၼ်ႉ ထၢင်ႇႁဵတ်းႁႂ်ႈသုၵ်ႉယုင်ႈၼႂ်းလုမ်ႈၾႃႉၼႆႉ ၼႂ်းၶၢဝ်းတၢင်းပီၼႆႉၼႆႉ တင်ႈတႄႇ ပႆထိုင် 2 လိူၼ်ၼႆႉ ႁဵတ်းႁႂ်ႈမၼ်းသုၵ်ႉသၵ်ႉမူတ်းယဝ်ႉၼႃႇၼႃႇ။ ၶႄႇၶဝ်ၵေႃႈ ယဵၼ်ယဵၼ်ဝႆႉ ဢမ်ႇဝႃႈသင် ဝၼ်းၼၼ်ႉတႄႉ ၽိူဝ်ႇပူၼ်ႉမႃး 4-5 ဝၼ်းၼႆႉ ႁဵတ်းပၢင်ၵုမ် သၽႃးၶဝ်ၼႆႉ သၽႃးၵူၼ်းမိူင်းႁေ သၽႃးတီႈတိုင်ႇၵိုဝ်းၵိူဝ်းၵုမ် ၶွင်လူင်ပွင်ၸိုင်ႈၼႆႉ ယဝ်ႉၵႂႃႇ မိူဝ်ႈဝႃး မိူဝ်ႈသိုၼ်းၼႆႉၵေႃႈ ၶဝ်ၵေႃႈဝႃႈမႃး တေႁဵတ်းပၢင်တိုၵ်းၸိူင်ႉႁိုဝ်လႆႈ ဢၼ်ၼႆႉ ပၢင်တိုၵ်းလၢႆးၵႃႉၶၢႆၼႆႉ လၢႆးသီးပွႃးယေးၼႆႉ လၢႆးသိုၵ်းၼႆႉ ၼႆၵေႃႈ ႁဝ်းၵေႃႈ တူဝ်ထၢၼ်ႈၵူႈမဵဝ်းမူတ်းယဝ်ႉၼႆႉ ၼႆ ၶႄႇၵေႃႈဝႃႈၼၼ်မႃးၼႃႇ ၼႃႇ ဝႃႈတေႃႇဢမေႇရိၵႃႇၼႃႇ။ မိူၼ်ၸိူင်ႉ တၢင်းတၢဝၼ်းဢွၵ်ႇၵၢင်ၼႆႉၵေႃႈ မိူဝ်ႈလဵဝ်ၼႆႉ ရတ်ႉသျႃးၶဝ် ၶႄႇၶဝ် ဢီႇရၢၼ်းၶဝ် ၽိုၵ်းသိုၵ်းဝႆႉၼႂ်းၼမ်ႉ သိုၵ်းပၢင်ႇလၢႆႇၼၼ်ႉ ႁၢင်ႈႁႅၼ်းဝႆႉ ၽိုၵ်းဝႆႉ ၵူၼ်းဢၼ်ၵႂႃႇလဵပ်ႈႁဵၼ်းၵေႃႈ မီးလၢႆမိူင်းဢႃႈ ၼႃႇ။ မိူၼ်ၼင်ႇ ဢမေႇရိၵႃႇၼႆႉၵေႃႈ တင်းၵူဝ်းရီးယႃး ၸၢၼ်းၶဝ်ၵေႃႈၽိုၵ်း ဢၼ်ၼႆႉ ၶဝ်ၽိုၵ်း 1 ပီ 1 ပွၵ်ႈၼႆႉ ပိူၼ်ႈၵေႃႈၽိုၵ်းၵႂႃႇၼႃႇ။ ၼၼ်ႉၼႃႇ ၽၢႆႇၵၢၼ်သိုၵ်း ပိူၼ်ႈၵေႃႈ ၶႅင်ႇၶႄႉၵၼ်၊ ၽၢႆႇပၢႆးမၢၵ်ႈမီး ၽၢႆႇၵူႈမဵဝ်းၵူႈမဵဝ်းၼႆႉ မၼ်းၸင်ႇဝႃႈ တေမႃးၶဵင်ႇတႃႉၵၼ်ၼႆ ၶဝ်ႈၵၼ်လႆႈႁႃႉ ၼႆၵေႃႈ ဢမ်ႇၸႂ်ႈၵေႃႈ ဝဵၼ်းတၢင်းဝႃႈ မၼ်းၸဵတ်ႉၵႃႈၸဵတ်ႉႁူဝ်ၵၼ်ၼႆ ၼႆၵေႃႈ ၼႂ်းလုမ်ႈၾႃႉၼႆႉ မိူင်းလႂ်မိူင်းၼၼ်ႉ ၸဵတ်ႉၵႃႈၸဵတ်ႉႁူဝ်ၵၼ် တေယွမ်းၽၢႆႇမႃး ဢၼ်ၼႃႇ ဢၼ်တီႈယႂ်ႇလိူဝ်ပိူၼ်ႈၼၼ်ႉ ဢမ်ႇလႆႈၼႆ မၼ်းလႆႈ မၼ်းယွမ်းပိူၼ်ႈၵေႃႈ ဢမ်ႇလႆႈၼႆ မႃးမွင်ပွၵ်ႈ တီႈၶႅင်မၼ်းၵေႃႈ လူဝ်ႇၶႅင်၊ တီႈဢူၼ်ႈမၼ်းၵေႃႈ လူဝ်ႇဢူၼ်ႈၼႃႇ။ တူဝ်လွၼ်ႉထမ်းမၼ်းၵေႃႈ တေႁဵတ်းၸိူင်ႉၼၼ် မၼ်းၶႂ်ႈပဵၼ်တီႈတႄႉၵေႃႈ မၼ်းပဵၼ်လႆႈ၊ ပေႃးမၼ်းပဵၼ်လႆႈ မၼ်းၵေႃႈ တေသုမ်း။ မိူဝ်ႈဝႃး မိူဝ်ႈသိုၼ်းၼႆႉ မၼ်းၵေႃႈ ဢွၵ်ႇလၢႆးၵၢၼ်ထီႇဝီႇၼႃႇ ၸလွင်ႈၼႃႇ မၼ်းၵေႃႈ ဢွၵ်ႇၵႂႃႇၵေႃႈ ယဝ်ႉၵေႃႈ မၼ်းၵေႃႈ ဢုပ်ႇၵၼ်ဝႃႈ ႁိုဝ် ႁူႉၵဵဝ်ႇၵပ်းလွင်ႈ ၽၢႆႇသီးပွႃးယေး ၽၢႆႇပၢႆးမၢၵ်ႈမီးၼႆႉ ဝႃႈမိူဝ်ႈလဵဝ်ၼႆႉ သီးပွႃးယေးႁဝ်းၼႆႉ ပဵၼ်ၸိူင်ႉ မၼ်းတေတူၵ်းဝႆႉ ၸိူင်ႉၼၼ်ၸိူင်ႉၼႆၼႆႉ ပိူဝ်ႈမၼ်းလၢတ်ႈမႃးၼႆႉ မၼ်းတဵမ်သူပ်းတဵမ်ပၢၵ်ႇ တဵမ်ၵမ်းၵႃႈႁိုဝ်တႄႉ ပိူဝ်ႈမိူဝ်ႈလဵဝ်မႃး ႁုၼ်ႈၼႆႉတူၵ်း ပေႉၸႂ်ႁုၼ်ႈၶဝ်ၼၼ်ႉတူၵ်းၼႃႇ။ ဢၼ်ၼႆႉၵေႃႈ ၵဵဝ်ႇၵပ်းပၢႆးမၢၵ်ႈမီး၊ ပေႃးပၢႆးမၢၵ်ႈမီးတူၵ်းၼႆၵေႃႈ ၵၢၼ်တႆးႁဝ်း ႁဝ်းလူဝ်ႇႁဵတ်းၼႂ်းၸႄႈဝဵင်းႁဝ်းၼႆႉ ၼႂ်းၸႄႈတွၼ်ႈႁဝ်းၼႆႉ ၼႂ်းဝၢၼ်ႈႁဝ်းၼႆႉ ၼႂ်းဢိူင်ႇႁဝ်းၼႆႉ ႁဝ်းလူဝ်ႇႁဵတ်းၸိူင်ႉၼႆၼႆႉ ႁဝ်းလူဝ်ႇမီးသုၼ်ႇလႆႈၸိူင်ႉၼႆၼႆႉ ႁဝ်းလူဝ်ႇသူၼ်းတုမ်ၵၼ်ၸိူင်ႉၼႆ ႁဝ်းလူဝ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၸိူင်ႉၼႆၼႆႉ ၵူၼ်းမိူင်းႁႂ်ႈပွင်ႇၵၢၼ်မိူင်း ၸိူင်ႉႁိုဝ် လူဝ်ႇတဵမ်တူဝ် လူဝ်ႇႁၢင်ႈႁႅၼ်းၸိူင်ႉႁိုဝ် ဢၼ်ၼႆႉၼႃႇ ဢၢႆႈလိူၵ်ႈတင်ႈ ႁဝ်းတေၵႂႃႇပဵၼ်သုၼ်ႇပုၼ်ႈၼိုင်ႈၶွင်ၼႂ်းလူင်ပွင်ၸိုင်ႈ ႁဝ်းဢမ်ႇႁူႉ ၵူၺ်းၼႃႇ ႁဝ်းလူဝ်ႇ ၵေႃႈယဝ်ႉ လႄႈ ဢၼ်ၼၼ်ႉထႅင်ႈယဝ်ႉ ၵူၺ်းၼႃႇ ၵၢၼ်ႁဝ်း ၵၢၼ်တႆးႁဝ်းၼႆႉ ဢၼ်ႁဝ်းယူႇၼႂ်းဝဵင်းႁဝ်း ၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်း လူဝ်ႇႁဵတ်းၸိူင်ႉႁိုဝ် ႁဝ်းလူဝ်ႇၽွမ်ႉၸိူင်ႉႁိုဝ်ၼၼ်ႉ ဢဝ်ၼႆႉသႂ်ႇပၼ်ၵူၼ်းမိူင်း ဢုပ်ႇၵၼ် ဢဝ်ၵူၼ်းမိူင်း ဢဝ်ၵူၼ်း ၵူႈၵေႃႉၵေႃႉ ၵူႈတီႈတီႈ ၵူႈဢိူင်ႇဢိူင်ႇၼၼ်ႉ မႃးဢုပ်ႇၵၼ်ဝႃႈ ႁဝ်းလူဝ်ႇႁဵတ်းလိူၵ်ႈတင်ႈၸိူင်ႉၼႆ ႁဝ်းလူဝ်ႇၵၢၼ်တႆးမီးၸိူင်ႉၼႆ ၵၢၼ်လိူၵ်ႈတင်ႈတီႇမူဝ်ႇၶရေႇသီႇပဵၼ်ၸိူင်ႉၼႆ ႁဝ်းလူဝ်ႇၽွမ်ႉၸိူင်ႉၼႆ ႁဝ်းလူဝ်ႇႁဵတ်းၵၢၼ်ၸိူင်ႉၼႆ ၵၢၼ်သိုၵ်းပဵၼ်ၸိူင်ႉၼႆ ၵၢၼ်ၸီးပွႆးယေးပဵၼ်ၸိူင်ႉၼႆ ၵၢၼ်လီပဵၼ်ၸိူင်ႉၼႆ ဢၼ်လီပဵၼ်ၸိူင်ႉၼႆ ႁဝ်းလူဝ်ႇႁဵတ်းၸိူင်ႉၼႆ ႁဝ်းလူဝ်ႇၽွမ်ႉၸိူင်ႉၼႆ ၽၢႆႇၵၢၼ်မိူင်းၼႆႉ လူဝ်ႇလႆႈတိုၼ်ႇတူဝ်ၸိူင်ႉၼႆ။ လုမ်းႁဝ်း သႃၶႃၽၵ်ႉဢၼ်ၼၼ်ႉ မီးၵႂႃႇၵူႈၸႄႈဝဵင်း ဝၢင်းႁႅၼ်းဝႆႉ ၼႃႈၵၢၼ်ႁဝ်း။ ၼႆႉ ႁဝ်းပဵၼ်ၸုမ်းၵၢၼ်မိူင်းဢၼ်ၼႆႉၼႆႉ လုမ်းႁဝ်းမီးၵၼ်ၼႆႉၼႆႉ ၸႄႈဝဵင်းၼႆႉၵေႃႈမီး ၸႄႈဝဵင်းၼႆႉၵေႃႈမီး မီးၼႆႉ ဢဝ်တီႈ ႁဝ်းႁဵတ်းလႆႈၼႃႇ။ ဢၼ်တီႈမၢႆမီႈ ဢမ်ႇလႆႈႁၢမ်ႈႁဝ်းဝႆႉၼၼ်ႉ ႁဝ်းလူဝ်ႇႁဵတ်း တႃႇႁဝ်းၼၼ်ႉ တႃႇၸိူဝ်ႉၶိူဝ်းႁဝ်းၼၼ်ႉ တႃႇတႆးႁဝ်းၼၼ်ႉ တႃႇၵူၼ်းမိူင်းႁဝ်းၼၼ်ႉ တႃႇမိူင်းႁူမ်ႈတုမ်ၼၼ်ႉ။ ၵၢၼ်မိူင်းႁူမ်ႈတုမ်ပဵၼ်မဵဝ်း ၵၢၼ်ၸၢဝ်းၶိူဝ်းပဵၼ်မဵဝ်း ၵၢၼ်ၼႃႈဝၢၼ်ႈႁဝ်းပဵၼ်မဵဝ်း ၵၢၼ်ၼႃႈဢိူင်ႇႁဝ်းပဵၼ်မဵဝ်း ၵၢၼ်ၸႄႈတွၼ်ႈႁဝ်းပဵၼ်မဵဝ်း ႁဝ်းလူဝ်ႇႁဵတ်းၵူႈမဵဝ်းၼႆႉ။ ပဵၼ်တႅၼ်းၽွင်းၵေႃႈလီ ပဵၼ်တႅၼ်းၽွင်းၵေႃႈလီ ဢၼ်ႁဝ်းပဵၼ်ၵူၼ်းၼႂ်းပႃႇတီႇ ၼႂ်းၸုမ်း ႁဝ်းထိုဝ်ဝႃႈ ႁဝ်းပဵၼ်ၵူၼ်းၸုမ်းၼႆႉ ႁဵတ်းလႆႈ။ ၵေႃႈ လွင်ႈလီတင်းလၢႆ ဢၼ်တီႈၶဝ်ႈမႃးၸူးႁဝ်းၼႆႉ ပဵၼ်ၸိူင်ႉၼႆၼႃႇ လူဝ်ႇႁဵတ်းၵၢင်ႈဝႆႉ။ လွင်ႈလီဢၼ်ၼႆႉ ႁဝ်းလူဝ်ႇႁဵတ်းၼႆႉ ႁဝ်းလူဝ်ႇႁဵတ်းၸိူင်ႉၼႆ ၸိူင်ႉၼႆၼႃႇၼႆႉ ႁဵတ်းပၢင်ၵုမ်ၵၼ် ၵႂႃႇၵူႈတီႈၵူႈတီႈ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်။ ပေႃးႁဝ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆ ႁဝ်းတေႁႄႉၵင်ႈလႆႈၵူႈမဵဝ်းဢႃႈ။ လၢႆးသိုၵ်း ပိူၼ်ႈမႃးပေႉၵိၼ်ႁဝ်းႁိုဝ်၊ လၢႆးတႃႇႁဝ်းတေတေႃႇသူႈႁိုဝ်၊ လၢႆးႁဝ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ႁိုဝ်၊ လၢႆးဢၼ်ထုၵ်ႇၸိုဝ်ႈထုၵ်ႇၸႂ် ထုၵ်ႇမႅၼ်ႈႁိုဝ်၊ လၢႆးပၵ်းပိူင် ၶွင်လုမ်ႈၾႃႉႁိုဝ် ထုၵ်ႇၸိူင်ႉၼႆႁိုဝ်ၼႆ ႁဝ်းႁဵတ်းလႆႈ။ ပေႃးႁဝ်းႁဵတ်းလႆႈ ႁဝ်းမီးဢႃႈ ၵူႈၸႄႈဝဵင်း ၸႄႈဝဵင်းမီးဢႃႈ ၵူႈဢိူင်ႇ ၵူႈဢိူင်ႇၼႆႉ ဢၼ်ပဵၼ်လုမ်းႁဝ်းၼႆႉ ဢၼ်ပဵၼ်သႃၶႃၽၵ်းႁဝ်းၼႆႉ ပေႃႇလသီႇႁဝ်းမီးၸိူင်ႉႁိုဝ် ႁဝ်းလူဝ်ႇသူၼ်းတဵမ်ၸိူင်ႉႁိုဝ် ႁဝ်းလူဝ်ႇႁၢင်ႈႁႅၼ်းၸိူင်ႉႁိုဝ် ၵၢၼ်မိူင်းၼႆႉ ပိုၼ်ႉထၢၼ်ႁဝ်း ၵႅၼ်ႇၵႅၼ်ႇၶႅင်ၶႅင်ၼႆႉ ၵၢၼ်မိူင်းၵေႃႈလႆႈ ၵၢၼ်သိုၵ်းၵေႃႈလႆႈ ၵၢၼ်လႆႈၵူႈမဵဝ်းဢႃႈ ဝႃႈႁဝ်းၵႅၼ်ႇၶႅင်ၶႅင်ၶႅင်ၼႆႉ PDF ၶဝ်ႁဵတ်းၶဝ်တိုၵ်း တိုၵ်းမၢၼ်ႈပေႉ ၵႆႉၵႆႉပေႉလႃႈသေလႃႈသေၼႆႉ ၵေႃႈပဵၼ်ၵူၼ်းမိူင်းပဵၼ်ၸႂ်ၶဝ်ၼႃႇ ၶဝ်ပွင်ႇၸႂ်ၵၼ်မူတ်းၼႃႇ။ သိုၵ်းမႄႈၼွင်ႉလၢႆ တေတူင်ႉၼိုင်ၸိူင်ႉႁိုဝ် တေၵႂႃႇၸိူင်ႉႁိုဝ် တေမႃးၸိူင်ႉႁိုဝ် တူင်ႉၸိူင်ႉႁိုဝ် လႅပ်ႈတေၵႂႃႇလႂ် ႁဵတ်းႁိုဝ် ၶဝ်ႁူႉမူတ်း။ မိူဝ်ႈၵူၼ်းဝၢၼ်ႈႁူႉမူတ်း ၵူၼ်းဝၢၼ်ႈပဵၼ်ၸႂ်ၶဝ် ၵူၼ်းဝၢၼ်ႈၸွႆႈၵူႈၸိူဝ်ႉမဵဝ်း ၶဝ်မီးဢေႇသေတႃႉၵေႃႈ ၶဝ်ယူႇတီႈဢၼ်ၵိၼ် ဢၼ်တီႈဢၼ်သၢင်ႈထူၺ်ႈပႂ်ႉ မၢင်ပႂ်ႉႁမ်ႈႁႂ်ႈၼႆႉ မၼ်းၵေႃႈပေႉတီႈၵႆလႃႈ။ ဢၼ်တႃႇၽၢႆႇမၼ်းမီးၸႂ်မႃးၼေႃႈ မၼ်းတဵၵ်းတဵင်မႃး ႁႂ်ႈမၼ်းမႃးၵၼ်ၼႃႇ။ ဢိၵ်ႇၽၢႆႇမၼ်း ထႅင်ႈၽၢႆႇမၼ်းမီးၸႂ် မၼ်းၶႂ်ႈမၢင်ၵေႃႈလႆႈ ၶႂ်ႈမၢင်ၵေႃႈလႆႈ ပေႃးတၢၼ်ႇပေႉမၼ်းမၢင် ဢိူဝ်ႈ ပေႃးတၢၼ်ႇပေႉမၼ်းမၢင် ပေႃးမၼ်းမၢင်တီႈၼႆႈ မၼ်းပေႉၼႆ ပေႃးၵေႃႈယူႇတီႈပုၼ်ႉ မၢင်ၵေႃႈပေႉၼႆ မၼ်းၵႂႃႇတီႈထႅင်ႈၼႆႉ ႁႃလၢႆးမၼ်းၸိူင်ႉၼၼ်ၼႃႇ။ မၼ်းၶႂ်ႈပၢႆႈၵေႃႈလႆႈ ၶႂ်ႈယိုဝ်းၵေႃႈလႆႈ။ ႁဵတ်းၼႆ မၼ်းထိုင်ပေႉတီႈ ပေႃးတၢၼ်ႇပေႉမၼ်းယိုဝ်းၼႆ မၼ်းမီးလၢႆးမၼ်းၼၼ်ႉၼႃႇ။ ၵွပ်ႈဝႃႈ ၵူၼ်းမိူင်းပဵၼ်ၸႂ်ၼၼ်ႉၼႃႇ။ ဢၼ်ၼၼ်ႉဝႃႈ ပႆႇၵႂႃႇလၢႆးသိုၵ်းဢီႈၼႆႉ ၼႆႉ သိုၵ်းၵေႃႈသင်ၵေႃႈလီ သင်ၵေႃႈလီ မၼ်းတူဝ်ႁဵတ်းၽႂ်ႁဵတ်းမၼ်း မၼ်းတူဝ်ၸပ်းၵၼ်ၸိူင်ႉၼႆမူတ်းဢႃႈ။ ဢိူင်ႇႁဝ်း ၸႄႈဝဵင်းႁဝ်း ၵူၼ်းၸုမ်းလႂ်ၶဝ်ႈမႃး ပဵၼ်ၽႂ်ၶဝ်ႈမႃး ယိပ်းၵွင်ႈၶဝ်ႈမႃးၼႆႉ ယိပ်းၵွင်ႈၶဝ်ႈမႃးၼႆႉ ၽၢၼ်ႇၵႂႃႇ လင်လူင်းၵႂႃႇ လင်ၵႂႃႇ လႄႈ ဝၢၼ်ႈတေႃႇဝၢၼ်ႈၼႆႉ ႁဝ်းလူဝ်ႇႁူႉမူတ်းဢႃႈ ၶၢဝ်ႇၸိူဝ်းၼႆႉ။ ပေႃးၼၼ် ႁဝ်းၸင်ႇလႆႈပေႉပိူၼ်ႈလႆႈဢႃႈ။ လၢတ်ႈၵၢၼ်မိူင်းမႃးၵေႃႈ ႁဝ်းလူဝ်ႇႁူႉတၼ်း၊ လၢတ်ႈၵၢၼ်သုၼ်ႇလႆႈသုၼ်ႇပဵၼ်ၵေႃႈ လူဝ်ႇလႆႈ၊ လၢတ်ႈၵၢၼ်တီႇမူဝ်ႇၶရေႇသီႇၵေႃႈ လူဝ်ႇလႆႈ၊ လၢတ်ႈၵေႃႇမႄႉၵေႃႈ လူဝ်ႇလႆႈ၊ လႆႈၵူႈမဵဝ်း ႁဝ်းလူဝ်ႇႁူႉၵူႈမဵဝ်း လူဝ်ႇပေႉၵူႈမဵဝ်းၼႆႉ။ ပေႃးႁဝ်းၵႅၼ်ႇၶႅင်လႆႈၵူႈမဵဝ်းၸိူင်ႉၼႆၼႆႉ ၵၢၼ်ႁဝ်းၸင်ႇလႆႈဢွင်ႇ ၵၢၼ်ႁဝ်းၸင်ႇလႆႈဢွင်ႇ။ ပေႃးၵူၼ်းတႆးႁဝ်း တိုၵ်ႉမႃးဝႃႈ ၶူဝ်းၶဵဝ် ၶူဝ်းလၢႆး ပေႃးထွင်ႇ ပေႃးၸၢၼ်းၼႆႉ ၵဝ်သိုဝ်ႉမႃးၸႂ်ႉ ဢၼ်ၼႆႉ ဢၼ်ၼႆႉၼႆႉ တိုၵ်ႉမီးဢၶတိႁေ ပၵ်းဝႆႉၽၢႆႇႁေ ဢွၵ်ႇမႃးလၢတ်ႈၸိူင်ႉၼႆၵေႃႈလႆႈ မၼ်းထုၵ်ႇၶၢမ်ႈပူၼ်ႉၵႂႃႇႁဝ်းၸိူင်ႉၼႆ မၼ်းပဵၼ်လွင်ႈတႅၵ်ႇယႅၵ်ႈ လွင်ႈတႅၵ်ႇယႅၵ်ႈႁဝ်းသွင်ၸုမ်းႁေ ဢမ်ႇၵႃးၼႆႉ ဢၼ်ၸႃႉဢၼ်တႆးႁဝ်း တေတႅၵ်ႇယႅၵ်ႈႁဝ်းၵႂႃႇႁေ ၵႂႃႇပဵၼ်ၽၢႆႇၸုမ်းပိူၼ်ႈၼၼ်ႉၵေႃႈမီးထႅင်ႈၼႃႇ ၵႂႃႇပဵၼ်ၸုမ်း မၢင်ၵေႃႉ တုမ်ႉၼႆႉ ၵႂႃႇပဵၼ်ၸုမ်းႁူဝ်ၶီႈၵႂၢႆးၼႆႉ ၵႂႃႇပဵၼ်ၸုမ်းသင် ဢမ်ႇႁဵတ်းသင်ၵေႃႈမီးဢႃႈ။ ၶွင်ဢၼ်ၼၼ်ႉ မၼ်းပဵၼ်ဢၼ်လဵဝ်ၵၼ်ၼၼ်ႉၼႃႇ။ ႁဝ်းတႅၵ်ႇၵၼ်ၼႃႇ ပေႃးတႅၵ်ႇၵၼ်ၼႆၵေႃႈ တႅၵ်ႇၵၼ်ၼႆၵေႃႈတႅၵ်ႇ မၼ်းၵေႃႈၵႃႈၸႅၵ်ႇၵႃႈၸၢႆႇမူတ်းယဝ်ႉၵမ်းၼၼ်ႉ။ ဢမ်ႇမီးဢီႈသင် တေမႃးႁႄႉၵင်ႈမၼ်း ဝၢၼ်ႈႁဝ်း ဢိူင်ႇႁဝ်း ၸႄႈဝဵင်းႁဝ်း ဢမ်ႇမီးၵုမ်းၵၼ်ဢီႈသင်မႃးၵေႃႈ ၵႃႈလႆႈၶၢမ်ႇတၢမ်ႇ ပိူၼ်ႈဝႃႈသၢႆႉၵေႃႈသၢႆႉ ၶႂႃၵေႃႈၶႂႃ ပိူၼ်ႈဝႃႈလုၵ်ႉၵေႃႈလုၵ်ႉ ၼင်ႈၵေႃႈလႆႈၼင်ႈ ၶႂ်ႈႁဵတ်းၵေႃႈႁဵတ်း ဢမ်ႇမီးပိူင်မီးပၵ်း ဢဵၼ်ႁႅင်းၵေႃႈဢမ်ႇမီး တႅၵ်ႇမူတ်း။ ပဵၼ်ၸိူင်ႉၼၼ်ၼႃႇ ၵူႈဝၼ်းၼႆႉ ပဵၼ်ၸိူင်ႉၼၼ်ၼႃႇ မၼ်းပဵၼ်ၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ် ၶၢမ်ႇမၢတ်ႈၸိူဝ်ႉၸၢတ်ႈၼႆႉ ၵမ်းၼႆႉ ႁဝ်းမႃးၶၢမ်ႇမၢတ်ႈၸိူဝ်ႉၸၢတ်ႈ ၶၢမ်ႇမၢတ်ႈၸၢတ်ႈမၼ်းပဵၼ်သင်ၼႆႉ ႁဝ်းမႃးလၢတ်ႈၵၼ်လွင်ႈၸၢတ်ႈၼႆႉ ၼႆႉ ပေႃးဝႃႈၸၢတ်ႈတႃႇသေႇတႃႇသေႇ ၸိူဝ်ႉၶိူဝ်းတႃႇသေႇ ႁၵ်ႉတႃႇသေႇၼႆႉ ပဵၼ်ႁိုဝ်ၼႆ ၶၢမ်ႇမၢတ်ႈၸၢတ်ႈၼႆႉ မၼ်းမီးယူႇသၢမ်သီႇမဵဝ်းၸွမ်းၵၼ်ၼႃႇ။ ၼိုင်ႈ မီးၽႃႇသႃႇႁူမ်ႈၵၼ် ၵႂၢမ်းလၢတ်ႈၼႆႉႁူမ်ႈၵၼ် ၽႃႇသႃႇႁဝ်းႁူမ်ႈၵၼ် ၽဵင်းငႄႈၽဵင်းထုင်းႁူမ်ႈၵၼ် မီးၽႅၼ်ႇလိၼ်ႁူမ်ႈၵၼ် မီး တၢင်းယုမ်ႇႁူမ်ႈၵၼ် မိူၼ်ၸိူင်ႉဝႃႈ မီးႁေႃၶမ်းမႃး မိူၼ်ၼင်ႇယၢမ်းမီးၸဝ်ႈတႆးႁဝ်းၵေႃႈ မိူၼ်ၼင်ႇၸဝ်ႈသိူဝ်ၶၢၼ်ႇၽႃႉ ႁဝ်းယုမ်ႇယမ်ၸဝ်ႈသိူဝ်ၶၢၼ်ႇၽႃႉ ၸိူင်ႉၼၼ်ၸိူင်ႉၼႆ ႁဝ်းမီးႁူမ်ႈၵၼ်ယုမ်ႇယမ်မၼ်းၼႆႉ ဢဝ်လၢႆလၢႆမဵဝ်းၼႆႉ ဢဝ်ၵႂၢမ်းႁဝ်း ၽိင်ႈငႄႈၽိင်ႈထုင်းႁဝ်း သႃႇသၼႃႇႁဝ်း ပိုၼ်ႉတီႈႁဝ်း ၽႅၼ်ႇလိၼ်ႁဝ်းၼၼ်ႉ မႃးႁူမ်ႈၵၼ်။ ပေႃးၽႂ်မႃးတိူဝ်ႉၶိုၵ်ႉ ဢၼ်ႁဝ်းၸႃႉၼႆႉ ဢမ်ႇလႆႈ သၢမ်သီႇႁႃႈမဵဝ်းၼႆႉ ဢၼ်ၼႆႉ လူမ်းၵၼ်ဢဝ်ပဵၼ်ၸၢတ်ႈဢၼ်ၼႆႉ။ ၶႃႈမႃးၸၢတ်ႈ မၼ်းမီးတူဝ်တူၼ် မၼ်းမီးတၢင်းယုမ်ႇ ဢဝ်မႃးလေႃႇလွမ်ၵၼ်ၼႆဝႃႈ ပဵၼ်ၽႅၼ်ႇလိၼ်ၼႆႉ ပဵၼ်ဝတ်ႉထၼထမ်းၼႆႉ ပဵၼ်ၽိင်ႈငႄႈၽိင်ႈထုင်းၼႆႉ ပဵၼ်ႁေႃၶမ်းၵဝ်ႇႁဝ်း ပဵၼ်ၸိူင်ႉၼႆ လွင်ႈၵဝ်ႇၵဝ်ႇ ပဵၼ်ၶွင်ႁဝ်းၼၼ်ႉ မႃးလူမ်းၵၼ်ပဵၼ်ၸၢတ်ႈ။ ၵွပ်ႈပိူဝ်ႈႁၵ်ႉၸၢတ်ႈၼႆႉၵေႃႈ လူဝ်ႇဢွၼ်ၵၼ်မႃးႁႄႉၵင်ႈၼႆႉ ႁႄႉၵင်ႈၽႅၼ်ႇလိၼ်ၼႆႉ ႁႄႉၵင်ႈၽိင်ႈငႄႈၽိင်ႈထုင်းၼႆႉ ႁႄႉၵင်ႈသႃႇသၼႃႇႁဝ်းၼႆႉ ႁႄႉၵင်ႈလွင်ႈႁေႃၶမ်းလဵၼ်ႁဝ်းယုမ်ႇယမ်မႃးၼႆႉ ၼၼ်ႉလႄႈ တၢင်းယုမ်ႇမၼ်းဝႃႈၼႆႉ မၼ်းမီးယူႇလၢႆလၢႆမဵဝ်းၸိူဝ်းၼႆႉ ဢဝ်မႃးလေႃႇၸွမ်းၵၼ် လွမ်ၸွမ်းၵၼ်ၵေႃႈ ႁႄႉၵင်ႈဢၼ်ၼႆႉ ၽႂ်မႃးတိူဝ်ႉလႆႈၼႆႉ ဢၼ်ၼႆႉပဵၼ်ၸၢတ်ႈ ဢၼ်ၼႆႉပဵၼ်ၸၢတ်ႈ ဢၼ်ၼႆႉပဵၼ်ၸိူဝ်ႉၸၢတ်ႈၼႆႉၼႃႇ ႁဝ်းဝႃႈ ဢၼ်ယွႆႈယၢမ်းၼႆႉၵေႃႈ ဝႃႈထႅင်ႈၵမ်းလႃႈ ႁဝ်းဢဝ်လၵ်းလၵ်းၵၼ်ၼႆႉၵွၼ်ႇ။ ဢၼ်ႁဵတ်းယူႇၸိူဝ်းၼႆႉ ဢၼ်ယၢမ်းႁၼ်ၸိူဝ်းၼႆႉ ယွၼ်းငိုၼ်း ၵဵပ်းဝႃႈၼႆႉ ႁဝ်းပဵၼ်သိုၵ်းဝႃႈ ႁဝ်းပဵၼ်ၸုမ်းၼၼ်ႉၸုမ်းၼႆႉဝႃႈ ႁဝ်းပဵၼ်ၶိူဝ်းၸိူဝ်ႉၶိူဝ်း ပေႃးဢမ်ႇၸွႆႈဝႃႈ ဢမ်ႇႁၵ်ႉၸိူဝ်ႉၶိူဝ်းဝႃႈ လူဝ်ႇႁၵ်ႉၸိူဝ်ႉၶိူဝ်း ၸင်ႇဝႃႈၸွႆႈၼႆႉ ၵႂႃႇၵဵပ်းၵိုၼ်းသူ ဢမ်ႇႁၵ်ႉၸိူဝ်ႉၶိူဝ်းၼႆႉ ဢၼ်ၼႆႉပဵၼ်ၸၢတ်ႈၼႆႉ ႁဝ်းၺႃးမႃး လၢႆသိပ်းပီၼၼ်ႉၼႆႉ 40-60 ပီ ႁၵ်ႉၸၢတ်ႈၼႆႉ တွၼ်ႈၵိူတ်ႇမႃးၵေႃႈ ဢဝ်ပၼ်ၵႂႃႇၸၢတ်ႈ ႁႃလႆႈငိုၼ်းမႃးၵေႃႈ လူဝ်ႇပၼ်ၵႂႃႇၸၢတ်ႈ မႃးပေႃးၵေႃႈ တႄႉႁႃလႆႈငိုၼ်းၼႃႇ ပေႃးလူဝ်ႇၵႂႃႇၵူႈမႃးၵႂႃႇပၼ် ပိူဝ်ႈၸၢတ်ႈ ၸၢတ်ႈဝႃႈမႃး ၸိူင်ႉၼႆ ယၢမ်ႈၽၢၼ်ႇမႃး ၼၼ်ႉၼႆႉ လၢႆပီလၢႆပီမိူင်းၼႆႉ ၶဝ်ႈမႃးၸၢတ်ႈၶိုၼ်း ယၢမ်ႈပဵၼ်ဢီႈသင်ၼႃႇ ဢမ်ႇႁူႉတႄႉတႄႉၼၼ်ႉၼႃႇ။ မၼ်းတေၵႂႃႇသႂ်ႇၶူဝ်းသွင်ႇၶူဝ်းၶဵဝ်ၶူဝ်းလၢႆးမႃး ႁႂ်ႈၵေႃႈ မီးလၵ်းၼၵ်းပွင်ၵၼ်ယူႇၼႂ်းမိူဝ်ႈၵေႃႈ ဢၼ်ၼႆႉပဵၼ်ၸၢတ်ႈ ၸၢတ်ႈမၼ်းၸႂ်ႈလႄႈ ၸိူင်ႉၼၼ်။ ဢၼ်တႄႉတႄႉမၼ်းၼၼ်ႉ ပဵၼ်ၸိူင်ႉႁိုဝ်ၼႆ ႁဝ်းလူဝ်ႇၶဝ်ႈထိုင်ၵၼ်ၼႆ။ ပေႃးၵူႈၵေႃႉၶဝ်ႈထိုင်ၵၼ်ၼႆၼႃႇ ၶဝ်ႈထိုင်သၢမ်သီႇမဵဝ်း ၶဝ်ႈမႃးမိူဝ်ႈၵႆႈၼႃႇ မီးဝႃႈ ဢၼ်ပေႃးၽႂ်ႁၵ်ႉၸၢတ်ႈၼႆၵေႃႈၼႆႉ လူဝ်ႇမႃးထိင်းၵၼ်ၼႆႉ လူဝ်ႇၶုမ်ၵၼ်ႁဵတ်းဢၼ်ၼႆႉ ၼႂ်းသီႇႁႃႈမဵဝ်းၼႆႉ ၼႆတႄႉ ၸုမ်းၽိတ်းမေႃးၵၼ်လေႃႈ။ ဢၼ်ၼႆႉ ၸၢၼ်ႈႁဝ်းၼႆႉ ဢမ်ႇၶိုၼ်ႈၼႄ ႁဝ်းၼႆႉ ဢမ်ႇၶၢမ်ႈပူၼ်ႉ ၵေႃႈ မီးၸႂ် ၵႂႃႇပဵၼ်ၽၢႆႇၽၢႆႇႁေ ၵႂႃႇၼႄၽၢႆႇၽၢႆႇႁေ ၵေႃႈဝႃႈၸိူင်ႉၼႆ မၼ်းၵေႃႈႁဵတ်းႁႂ်ႈတႅၵ်ႇၸႅၵ်ႇပဵၼ်ဢဝ်ၸိူင်ႉၼႆ တီႈ ၵူၺ်းၵႃႈပဵၼ်ၵူၼ်းၵမ်ႉဢေႇဝႆႉ မၼ်းတေၵမ်ႈၼမ်ၵေႃႈလႆႈ ၸိူင်ႉၼၼ်တႄႉၼႃႇ။ ၵူၺ်းၵႃႈ မႃးလၢတ်ႈၼႄၵၼ်ၽွင်ႈၼၼ်ႉဝႃႈ ႁႂ်ႈၵူၼ်းပႆႇတိုၼ်ႇတူဝ် ပႆႇႁူႉၼၼ်ႉၵေႃႈ ႁႂ်ႈႁူႉၸွမ်းဢိတ်းၼိုင်ႈ ယႃႇပေၵႂႃႇလူင်လႆ ယႃႇပေၵႂႃႇယုမ်ႇၽိတ်းယုမ်ႇၽူၼ် ဢၼ်ႁဝ်းယၢမ်ႈယုမ်ႇမႃး ႁႂ်ႈၽိတ်းမႃးပိူင်ႈမႃး ႁၼ်လူဝ်ႇပေႃးတၢႆၵၼ် ပဵၼ်ႁူဝ်ပၢၵ်ႇႁူဝ်ႁဵင်ၸိူဝ်းၼၼ်ႉ ယႃႇပေႁႂ်ႈပဵၼ်ယုမ်ႇၽိတ်း ၵေႃႈပႆႇယုမ်ႇၽိတ်းလႄႈ ပဵၼ်မႃးၸိူဝ်းၼၼ်ႉ ႁဵတ်းၼၼ်ၼၼ်ႉၵေႃႈ မႃးလၢတ်ႈၼႄၵၼ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ ၼႆႉ ပေႃးလႆႈလၢတ်ႈၵႂႃႇၵေႃႈ ယၢဝ်းလီလီ မၼ်းၵေႃႈ ယၢဝ်းၵေႃႈယၢဝ်းၼၼ်ႉၼႃႇ မၼ်းပဵၼ်ၵၢၼ်ၸိူဝ်ႉၵၢၼ်ၶိူဝ်းၼၼ်ႉၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ဢဝ်မႃးတူၺ်းၼေႃႈ ငဝ်းလၢႆးဝၢႆးတႄႉ ဝၼ်းၸဝ်ႉၸၢၼ်းမၼ်းၼႆႉၵေႃႈ ၸိုင်ဝႃႈၼၼ်ႉၵေႃႈ ၽၢႆႇတၢင်းႁွင်ႇၼႆႉၵေႃႈ ၶဝ်ႈထိုင်ၵူၼ်းမိူင်း ၵေႃႈလႆႈႁၼ်ဢွၵ်ႇၶၢဝ်ႇဝႃႈ ၵႂႃႇသူၼ်းတုမ်ၵူၼ်းမိူင်း ဢႃႇ ႁၢင်ႈႁႅၼ်းၸိူင်ႉၼၼ်ၸိူင်ႉၼႆ။ ၽၢႆႇပွတ်းၸၢၼ်းၼႆႉၵေႃႈ ၶဝ်ႈထိုင်ၵူၼ်းမိူင်းၼႆႉ မၼ်းပဵၼ်ဢတိတ်ႈၼိမိၵ်ႈလီယဝ်ႉ ဝႃႈၼႆလႄႈၼႃႇ။ ဢၼ်တႄႇငဝ်းတႆးႁဝ်း ၽိတ်းမေႃးၵၼ် မၢင်ၵၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈတုၵ်ႉၶၸွမ်းၵႄႈၸွမ်းၵၢင်မၼ်းၼႆႉၵေႃႈ လီၶိုၼ်ႈမႃးဢိတ်းဢွၼ်ႇၼေႃႈ။ ၵူၺ်းၼႃႇ တႃႇတေႁူမ်ႈၵၼ်ၼႆႉ ႁဵတ်းၵၼ် မၼ်းပဵၼ်ၵၢၼ်ၸိူဝ်ႉၵၢၼ်ၶိူဝ်းၵႂႃႇ တိတိဝႃႈဝႃႈ တၢင်းၼႃႈၼႆႉ တေလႆႈႁူမ်ႈၵၼ်ဝၼ်းတႄႉ ၽူႈမီးဢႃႇၼႃႇၶဝ်ၵေႃႈ လူဝ်ႇမီးဝိသႆထတ်း လူဝ်ႇမီးဝၢင်းၽႅၼ်ၵႆၵႆ ႁႂ်ႈၸၢင်ႈဢုပ်ႇၸၢင်ႈလၢတ်ႈ ၵူၼ်းဢၼ်ၵူၼ်းမိူင်း လၢတ်ႈလႆႈၶႂ်ႈၸၢင်ႈ ႁူမ်ႈၵၼ်ႁၢင်ႈႁႅၼ်း တႃႇတေႁႄႉၵင်ႈၽေးဢၼ်တရၢႆႇ ဢၼ်တေၶဝ်ႈမႃးႁႃၼႂ်းဝၢၼ်ႈမိူင်းႁဝ်း ၼႆၼၼ်ႉၵေႃႈ ႁဝ်းၵေႃႈ ဝၢင်းဝႃႈ ထႃႈမီးဢထၢင်ႇဝႆႉဝႃႈ မၼ်းတေလီၶိုၼ်ႈတိၵ်းတိၵ်းယူႇၼႆ ယႃႇပေႁႂ်ႈလႆႈၶႃႈလႆႈၵႅင်ႈၵၼ် ၸိူင်ႉဢၼ်ပူၼ်ႉပူၼ်ႉမႃးၸိူဝ်းၼၼ်ႉၼႆ ၵူၼ်းမိူင်းၵေႃႈ လူဝ်ႇလႆႈတႅပ်း လူဝ်ႇလႆႈသႅဝ်း လူဝ်ႇလႆႈႁူႉဢၼ်တႄႉၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၵၢၼ်ႁဝ်းၶိုၼ်ႈတဵမ်ၶိုၼ်ႈၼႆႉ မၼ်းတေယူႇတီႈႁူဝ်ၼၢင်းမဵဝ်းလဵဝ် မၼ်းယူႇတီႈၵူၼ်းမိူင်းဢႃႈ။ ပေႃးၵူၼ်းမိူင်းတင်းၼမ်ၼမ် ဢွၼ်ၵၼ်ငိူဝ်ႈၼႆၵေႃႈ ၵၢၼ်ႁဝ်းၵေႃႈ ၵွႆၽီၼၼ်ႉ ဢမ်ႇပဵၼ်လႆႈ။ ပေႃးၵူၼ်းႁဝ်းတင်းၼမ် ဢွၼ်ၵၼ်တႅပ်းသႅဝ်း ဢွၼ်ၵၼ်ႁူႉၶိုတ်း ဢွၼ်ၵၼ်ဢွၵ်ႇမႃးတေႃႇသူႈဢၼ်လီ ဢွၼ်ၵၼ်ဢွၵ်ႇမႃးႁဵတ်းဢၼ်ၸိူဝ်းဢၼ်ၸႂ်ႈၼႆၵေႃႈ ၶုၼ်မိူင်းႁဝ်းၵေႃႈ ပေႃးဢမ်ႇလီ ဢမ်ႇၸႂ်ႈ ဢမ်ႇၽိတ်းပိူင် မၼ်းႁဵတ်းၵၢင်ႈ ပၼ်ဢၼ်ၶႃႈဝႃႈ မၼ်းၵေႃႈ သီႇႁႃႈမဵဝ်းၼႆႉၼႆၵေႃႈ မၼ်းဢွၵ်ႇဢဝ်ၼႆႉ တူၺ်းမႃးၼႆႉ လၢႆပီလူးၼႆႉ ပဵၼ်ၼႆ မၼ်းၸႂ်ႈၼႆ ၼႆ ၸိူဝ်းၼႆႉၼႃႇ လူဝ်ႇ မၼ်း တွၼ်ႈၵၼ်ႁူၼ်ႉပႃးၼၼ်ႉၼႃႇၼႃႇ။ ဢၼ်ၶႃႈလၢတ်ႈၼႆႉ ဝၢင်းမဵဝ်းၼႆႉ မၼ်းဢဝ်ၵႂႃႇဝူၼ်ႉတေႃႇလႄႈ ထႅင်ႈၼႆႉ မၼ်းတေၸူပ်းၵၼ်ၼႆႉ မၼ်းတေလႆႈဝူၼ်ႉတေႃႇ လၢတ်ႈၸိူင်ႉၼႆၼႆႉ မၼ်းလၢမ်းၵႂႃႇထိုင်ၵၼ်လႄႈ ၵႃႈလႄႈၼႆႉ ၵေႃႈၵႂႃႇဝူၼ်ႉဢဝ်ႁင်းၵွႆးၽွင်ႈၼၼ်ႉၶႃႈၼႃႇ။ ၼႆႉ မၼ်းယႃႇၼေႃႈလႆႈ ႁဝ်းၵိူတ်ႇမႃးပဵၼ်တႆးၵေႃႈ မၼ်းၵေႃႈလႆႈပဵၼ်ၼႃႈၵၢၼ်ဢၼ်ၼိုင်ႈ မၼ်းပဵၼ်ၵၢၼ်ၼႃႈၵၢၼ်ဢၼ်ဝၢင်းဢဝ်ၼိူဝ်ၸိၵ်းႁူဝ် ႁူဝ်ႁဝ်းလူင်းမႃး ႁဝ်းၵိူတ်ႇမႃးၼႆႉၼႃႇ မၼ်းယႃႇၼေႃႈလႆႈၵေႃႈ ယႃႇပေမႃးၽိတ်းမႃးမေႃးၵၼ် ယႃႇပေမႃးထဵင်ၵၼ်။ ပိူၼ်ႈၼႆႉ ဢမ်ႇလၢတ်ႈၵႂၢမ်းသင်ၵမ်း ၵမ်း ႁဵတ်းဢၼ်ၼႆႉႁဵတ်းၼႆဝႃႈၼႆ ၽိူဝ်ႇႁဝ်းႁူႉပိူၼ်ႈမႃးဢွၵ်ႇၼႃႇ ၵၢၼ်ပိူၼ်ႈႁဝ်းၼႆႉ မၼ်းဝႃႈ ၽႅၼ်ႇလိၼ်ႁဝ်းမီးၵႃႈၼၼ်ႉၵႃႈၼႆႉ ႁဝ်းၵုမ်ႇဝႃႈၼႆ ႁဝ်းမီးဢႃႇၼႃႇယူႇၼႂ်းပိုၼ်ႉတီႈၵေႃႈ ပဵၼ်ၶွင်ပိူၼ်ႈ ဢၼ်ၵေႃႈပဵၼ်တၢင်း ပိူၼ်ႈတၢင်းပႃႇလႅတ်ႉသတၢႆႇ တၢင်းဢိတ်ႇသရေး တၢင်းၼၼ်ႉ ၶဝ်ဝႃႈမိူဝ်ႈၵႆႈၵႆႈၼၼ်ႉၼႃႇ။ ဢၼ်ၼႆႉၵေႃႈ ထိုင်ဝႃႈမၼ်းယၢပ်ႇၵၼ်ၼေႃႈ မိူဝ်ႈၼႆႉၵေႃႈ ဢုပ်ႇၵၼ်ၼမ်ဢိတ်း ယဝ်ႉၵေႃႈ ဢုပ်ႇၵၼ်ၼမ် ၸႂ်လၢတ်ႈလၢင်းၸႂ်ဢိတ်းၼိုင်ႈမႃး ၵေႃႈလီယဝ်ႉ။ ဢၼ်ၼႆႉၶဝ်ၵေႃႈ ယူႇႁႂ်ႈမႃးဢုပ်ႇၵၼ်ၸိူင်ႉၼၼ်ၼႃႇၼႃႇ။ ၵူၺ်းၵႃႈ မၢင်ၵေႃႉတေဝႃႈ ဢၼ် မၼ်းၶိုၼ်းလႆႈသင်မႃးလၢတ်ႈထႅင်ႈ ႁိုင် လၢတ်ႈမႃးၼႆ ထွမ်ႇထွႆၵၼ် လႄႈ တိုၼ်းတေလၢတ်ႈဢဝ်တီႈတိၵ်းၵႂႃႇၼႆ တိုၼ်းတေႁဵတ်း တိုၼ်းတေလၢတ်ႈ တိုၼ်းတေ မၼ်းလႆႈၼိပ်ႉပၢၼ်ႇဢေႃႈ တွင်ႈတႃႇႁဵတ်းၵၢၼ်တႆးၼႆႉ ပိူဝ်ႈၼႃႇ မၼ်းပႆႇၸၢင်ႈႁဵတ်းတီႈလႂ်လႄႈ မၼ်းပႆႇမီးတိုဝ်ႉတၢင်းမၼ်းၵႂႃႇ ႁဝ်းၵေႃႈတိုၵ်ႉတႃႇတေတိုၵ်ႉၶတ်းၶိုင် တိုၵ်ႉၸွႆႈၵၼ်ၼႆႉၵႃႈၼႃႇ။ ဝၼ်းၼိုင်ႈ ႁဝ်းၵေႃႈလႆႈၺႃးၵၼ် ပေႃးမီးၸႂ်ႁၵ်ႉၸိူဝ်ႉၶိူဝ်းတီႈ ပေႃးဝႃႈၸႂ်မုင်ႈမၢႆ ႁဝ်းမီးတီႈလဵဝ်ၵၼ် ဝၢင်းလႅင်းတီႈလႂ် ၺႃးၵၼ်ဝႆႉ ယူႇၵေႃႉတီႈၵေႃႉတၢင်း ၵေႃႉတၢင်းႁွင်ႇၼၢင်းၸၢႆးၼႆႉ မႃးၺႃးၵၼ်တီႈၵၢင်ႁႆႈၵေႃႈ ပႃးၵၼ်ၵႂႃႇ ပဝ်ႉမၢႆၶွင်ႁဝ်း တီႈဢၼ်မီးဝႆႉၼိူဝ်ၸိၵ်းႁူဝ်ႁဝ်း ၼိူဝ်ပႄႇသုင်သုတ်းႁဝ်းၼၼ်ႉၼႆလႄႈ မၼ်းပဵၼ်ၺႃးၵၼ်ဢေႃႈ။ ဢၼ်ၼႆႉ မိူဝ်ႈၼႆႉၵေႃႈ 30 မိၼိတ်ႉပၢႆၼေႃႈ ႁဝ်းၵေႃႈ ၵိုတ်းတိုဝ်းၵၼ်ၼႆ ထႅင်ႈၵမ်းႁေ ႁဝ်းၸင်ႇၵွႆႈယူႇၵၼ်ၺႃး ႁဵတ်းၼႆထႅင်ႈၵႃႈၼႃႇ။ ဢေႃႈ မိူဝ်ႈၼႆႉၵေႃႈ ယွၼ်းတိုဝ်းၵၼ်ၼႆၵမ်းႁေၵွၼ်ႇ ႁေၵေႃႈ ၸင်ႇၵွႆႈႁူပ်ႉၵၼ်ထႅင်ႈၵႃႈ။ ဢေႃႈ မႂ်ႇသုင်ၶႃႈ ၵူႈၵေႃႉၶႃႈ တီႈလႆႈမႃးႁပ်ႉထွမ်ႇ ဢၼ်ၶႃႈလႆႈမႃးဢုပ်ႇၼႄၵၼ်ၼႆၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။